ပီသႃႇသၼႃႇ ပုတ်ႉထၵမ်ႇၽႃႇပဵၼ်ၸဝ်ႈ 68 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1386 ၶု။ ပီၶရိတ်ႉ ဝၼ်းထီႉ 4 လိူၼ် 3 ပီ 2025 လိူၼ် 4 မႂ်ႇ ၶိုၼ်ႈမႃးဝႃႈလႆႈ 6 ၶမ်ႈ ၼႂ်းပၢင်ၸၢင်ႈတိုဝ်းၵမ်တြႃး ဢၼတ်ႉတဝိပသ်သၼႃႇၵမ်ႇမထၢၼ်း ထမ်ႈပွၵ်ႈ ပွၵ်ႈၵမ်းထူၼ်ႈၼိုင်ႈ ဢိူင်ႇၼႃးသၢၼ် ၸႄႈဝဵင်း သီႇသႅင်ႇ ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း ၼႆႉၵေႃႈ ႁဝ်းတေလႆႈမႃးသပ်းလႅင်း လၢႆးၸၢင်ႈတိုဝ်းၵမ် ဢၼတ်ႉတဝိပသ်သၼႃႇ ၼႂ်းၶၢဝ်းယၢမ်း 1 မူင်း တေႃႇထိုင် 3 မူင်း တီႈၼႂ်းထမ်ႈပွင်ႇ တီႈၼႆႈၼႆႉလႄႈ ယွၼ်ႉပိူဝ်ႈၼၼ်ၼႆ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်း ပွႆႇဢဝ်ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းၼိူဝ်ႉ ပိုတ်ႇၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ။ ယၢၵ်ႈတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ဢၼ်ၼႆႉ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း။ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇပႅၵ်ႇတၢႆၼႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆၵူၺ်း၊ ႁႂ်ႈႁဝ်းမီးၺၢၼ်ႇတၢင်းႁၼ် ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉ ၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိဝ်ႉတေႃႇၽၢႆႇတိၼ်ၼႆႉ။ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇ ၽွင်းငမ်းၸီႉသင်လႆႈၼႆ။ ဢမ်ႇၶႂ်ႈၶဝ်ႈၵေႃႈၶဝ်ႈယူႇ၊ ဢမ်ႇၶႂ်ႈဢွၵ်ႇၵေႃႈဢွၵ်ႇယူႇ၊ ဢမ်ႇၶႂ်ႈပွင်းၵေႃႈပွင်းယူႇ၊ ဢမ်ႇၶႂ်ႈဝႅပ်ႇၼႆၵေႃႈဝႅပ်ႇယူႇ။ တီႈတႄႉမၼ်းၼႆႉ ၶႂ်ႈႁႂ်ႈႁဝ်းႁၼ်ပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇၸိဝ်ႉတေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်းၼႃႇ၊ မၼ်းပဵၼ်ဢၼတ်ႉတ။ ယူႇယူႇ ၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇယၢပ်ႇ ၶိုၼ်းၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ တၢင်းလင်ပူၼ်ႉမႃးၼၼ်ႉၼႆႉၵေႃႈ မိူၼ်ၼင်ႇၵူၼ်းတၢႆ၊ တၢင်းၼႃႈၼၼ်ႉၼႆႉၵေႃႈ မိူၼ်ၼင်ႇၵူၼ်းၼွၼ်းလပ်း၊ ဢၼ်ဝူၼ်ႉသင်လႃးလႃးၼၼ်ႉၼႆႉ မိူၼ်ၼင်ႇၵူၼ်းတႃမွတ်ႇ။ တီႈမၼ်းၽူင်ႉပိဝ် ၵႃႈဝႃႈၵႃႈပဵၼ်ၼၼ်ႉ ယွၼ်ႉပိူဝ်ႈသင်၊ ယွၼ်ႉပိူဝ်ႈဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း ပဵၼ်ဢၼတ်ႉတ။ သၢမ်မႃး မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်းယုမ်ႉယုမ်ႉ ၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုပ်ႈၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ မၼ်းၵူဝ်တုၵ်ႉၶ မၼ်းၸိူၵ်ႈဢၼ်သုၶ။ ဢၼ်ဢမ်ႇထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ ႁွင်ႉဝႃႈ လေႃးၵုတ်ႉတရႃႇ။ တုၵ်ႉၶပေႃႇမႃးၼႆႉၵေႃႈ ယႃႇပေၵူဝ်၊ သုၶပေႃႇမႃးၼႆႉၵေႃႈ ယႃႇပေၼႅတ်ႈၸူမ်းတိူဝ်ႉ။ ၵွပ်ႈပိူဝ်ႈဝႃႈ တုၵ်ႉၶၼၼ်ႉၼႆႉၵေႃႈ ဢမ်ႇဢုပ်ႉပိူင်ႇလႆႈ၊ သုၶၼၼ်ႉၵေႃႈ ဢမ်ႇဢုပ်ႉပိူင်ႇလႆႈ၊ တုၵ်ႉၵေႃႈဢမ်ႇၶီ လီၵေႃႈ ယႃႇပေၼႅတ်ႈသိူဝ်းၼႆႉ ယူႇၵပ်းတုၵ်ႉၶ ဢမ်ႇၵူဝ်တုၵ်ႉၶ၊ ယူႇၵပ်းသုၶ ဢမ်ႇတိတ်းသုၶ။ လႄႈ ၵွပ်ႈပိူဝ်ႈၼၼ်ၼႆလႄႈ ဢၼ်ၼႆႉ ႁဝ်းမႃးယၵ်ႉတူၺ်း တင်ႈတႄႇၸိဝ်ႉတေႃႇပၢႆတိၼ်လႄႈသင် တုၵ်ႉၶ တီႈဢၼ်မၼ်းမီး ၼႂ်းတူဝ်ၼႂ်းၸႂ် ဢၼ်ဢမ်ႇမႅၼ်ႈၸိုဝ်ႈၸႂ်ႈလိူဝ်ပိူၼ်ႈယူႇ သီႇပိူင်သီႇဢၼ်ၼၼ်ႉ ႁွင်ႉဝႃႈ တုၵ်ႉၶသဵတ်ႈၸႃႇ သမုတယသဵတ်ႈၸႃႇ မၵ်ႉၵသဵတ်ႈၸႃႇ ၼိရေႃးထသဵတ်ႈၸႃႇ။ သဵတ်ႈၸႃႇတြႃး ဢၼ်ဢမ်ႇမႅၼ်ႈၸိုဝ်ႈၸႂ်ႈၼႆႉ မီးယူႇသီႇပိူင်ၼႆ။ တုၵ်ႉၶသဵတ်ႈၸႃႇၼၼ်ႉ ပဵၼ်ႁိုဝ်ၼႆ တုၵ်ႉၶတင်းတူဝ်လႄႈတင်းၸႂ် ႁွင်ႉဝႃႈ တုၵ်ႉၶၼႂ်းယုၵ်ႉၼၢမ်ႇ တုၵ်ႉၶတူဝ် တုၵ်ႉၶၸႂ် ၼႆႉ ပေႃးမၼ်းၼင်ႈၵႂႃႇၼႆႉ ပေႃးမၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈ မၼ်းမိူၺ်ႈ မၼ်းၵႅၼ်ႇမႃး တုၵ်ႉၶတင်းတူဝ်။ ပေႃးၸႂ်ဢမ်ႇလီ ၸႂ်ႁုၵ်ႉ ၸႂ်ႁၢႆႉ ၸႂ်ႁွင်ႉ ၸႂ်ၶႂ်ႈႁွင်ႉၶႂ်ႈႁႆႈ ၸႂ်ဢမ်ႇပျေႃႇဢမ်ႇသိူဝ်းၼႆႉ ႁွင်ႉဝႃႈ တုၵ်ႉၶတင်းၸႂ်။ တေလႆႈဝႃႈ မၼ်းပဵၼ်ၽွၼ်းဢၵျူဝ်းၶွင်တုၵ်ႉၶဝႆႉၼင်ႇၵဝ်ႇ။ ႁဵတ်ႇႁၢင်ႈဝႃႈ ၸွင်ႇမၼ်းၼၼ်ႉပဵၼ်သင်၊ ၵွပ်ႈပိူဝ်ႈတၼ်ႇႁႃႇ ၵႂၢမ်းယၢၵ်ႇၶႂ်ႈပဵၼ်ၶႂ်ႈမီး၊ ၵွပ်ႈပိူဝ်ႈဢတ်ႉတ ဢွၼ်ႁူဝ်ထူဝ်းၼႃႈ၊ ဢတ်ႉတၵႂႃႇယိုတ်းယပ်းၵပ်းမၼ်ႈဝႆႉဝႃႈ ပဵၼ်တူဝ်ႁဝ်း ပဵၼ်ၸႂ်ႁဝ်းၼၼ်ႉၼႃႇ၊ ပဵၼ်ၶၼ်ႇထႃႇၶွင်ႁဝ်းၼၼ်ႉၼႃႇ။ ဢၼ်ၼၼ်ႉပဵၼ်ႁဵတ်ႇ ပဵၼ်တူဝ်သမုတယသဵတ်ႈၸႃႇ ပဵၼ်ႁဵတ်ႇတုၵ်ႉၶ။ ၵွပ်ႈပိူဝ်ႈမၼ်းပိူင်ယိင်ႈလိူဝ်သေ မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပ။ ၵွပ်ႈပိူဝ်ႈမၼ်းမီးလွင်ႈတၢင်းယုမ်ႇၽိတ်းဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မၼ်းၵေႃႈၸင်ႇတေတုၵ်ႉၶတူဝ် တုၵ်ႉၶၸႂ်။ လိူဝ်သေၼၼ်ႉၼႆ သမ်ႉၵႂႃႇယိုတ်းယပ်းၵပ်းမၼ်ႈဝႆႉဝႃႈ ပဵၼ်ႁူဝ်မၼ်း ၶႃမၼ်း မိုဝ်းမၼ်း တူဝ်မၼ်း ၸႂ်မၼ်း ၸဵပ်းမၼ်း ပဵၼ်တူဝ်ၵဝ်ၸႂ်ၵဝ် ၶႅၼ်းတုၵ်ႉၶထႅင်ႈ။ တူဝ်သမုတယသဵတ်ႈၸႃႇၼၼ်ႉ ႁဵတ်ႇဢၵျွင်းတုၵ်ႉၶၼၼ်ႉ ၵွပ်ႈပိူဝ်ႈႁဝ်းၵႂႃႇယိုတ်းယပ်းၵပ်းမၼ်ႈဝႆႉဝႃႈ ပဵၼ်ႁူဝ်ႁဝ်း ၶႃႁဝ်း ပဵၼ်မိုဝ်းႁဝ်း တူဝ်ႁဝ်း ပဵၼ်ၸႂ်ႁဝ်း ၸဵပ်းႁဝ်း။ ၼႂ်းဢတ်ႉတတိတ်ႉထိ ၵႂႃႇယိုတ်းယပ်းၵပ်းမၼ်ႈဝႆႉဝႃႈ ပဵၼ်ၶွင်ႁဝ်း ပဵၼ်တူဝ်ၵဝ်ၸႂ်ၵဝ်ၼၼ်ႉ ၵေႃႈလိူဝ်မၼ်းၵေႃႈတုၵ်ႉၶယူႇယဝ်ႉဢႃႈ။ တူဝ်လႄႈၸႂ်ၼၼ်ႉ ႁဝ်းသမ်ႉၵႂႃႇဢဝ်မႃးပဵၼ်ၶွင်ႁဝ်းထႅင်ႈၼႆၵေႃႈ ၶႅၼ်းတုၵ်ႉၶထႅင်ႈ။ ၼၼ်ႉၼႃႇ မၼ်းပဵၼ်ႁဵတ်ႇဢၵျွင်း တီႈႁဵတ်းႁႂ်ႈႁဝ်းပဵၼ်တုၵ်ႉၶ။ တီႈဢၼ်ႁဝ်းမၵ်းမၼ်ႈယိုတ်းယပ်းၵပ်းဝႆႉဝႃႈ ပဵၼ်ၶွင်ႁဝ်း ပဵၼ်တူဝ်ႁဝ်း ပဵၼ်ၸႂ်ႁဝ်း ပဵၼ်ၸဵပ်းႁဝ်း ပဵၼ်ၸႂ် ပဵၼ်ၵဝ်ၸိူဝ်းၼႆႉ ၼႆႉပဵၼ်တူဝ်သမုတယသဵတ်ႈၸႃႇ။ မၵ်ႉၵသဵတ်ႈၸႃႇၼႆႉၼႆ သမ်ႉပဵၼ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ သမ်ႇမႃႇတိတ်ႉထိ ႁၼ်ဢၼ်မၢၼ်ႇမႅၼ်ႈသိုဝ်ႈၸႂ်ႈ၊ သမ်ႇမႃႇသင်ႇၵပ်ႉပ ဝူၼ်ႉဢၼ်မၢၼ်ႇမႅၼ်ႈသိုဝ်ႈၸႂ်ႈ။ ႁၼ်ဢၼ်မၢၼ်ႇမႅၼ်ႈသိုဝ်ႈၸႂ်ႈၸိူင်ႉႁိုဝ် ႁၼ်ဝႃႈ ပေႃးမၼ်းပဵၼ်တူဝ်ႁဝ်းတႄႉ ပေႃးမၼ်းပဵၼ်ၸႂ်ႁဝ်းတႄႉ မၼ်းဢမ်ႇလူဝ်ႇတုၵ်ႉၶ ယွၼ်ႉပိူဝ်ႈမၼ်းပဵၼ်ၶွင်ႁဝ်းလူးၼႆ။ တၢင်းႁၼ်ၼၼ်ႉ လူဝ်ႇလႆႈႁၼ်မၢၼ်ႇမႅၼ်ႈၸိူင်ႉၼႆ။ တၢင်းဝူၼ်ႉၼၼ်ႉၼႆၵေႃႈ သမ်ႉတေလႆႈဝူၼ်ႉမၢၼ်ႇမႅၼ်ႈၼင်ႇၵဝ်ႇ။ ပေႃးမၼ်းပဵၼ်တူဝ်ႁဝ်းၸႂ်ႁဝ်းၼႆ ပေႃးမၼ်းပဵၼ်ၶၼ်ႇထႃႇၶွင်ႁဝ်းၼႆ ႁဝ်းလူဝ်ႇသင်ႇမၼ်းလႆႈ၊ ယႃႇပေမၼ်းထဝ်ႈမၼ်းပဵၼ်၊ ယႃႇပေႁႂ်ႈမၼ်းမူဝ်း၊ ယႃႇပေႁႂ်ႈမၼ်းၼူၵ်ႇ၊ ယႃႇပေမၼ်းဝၢင်ႈ၊ ယႃႇပေႁႂ်ႈမၼ်းႁဵဝ်ႇ။ ႁဵတ်းသင်လႄႈဢမ်ႇဝႃႈလႆႈ၊ ႁဵတ်းသင်ဢမ်ႇသင်ႇလႆႈ၊ ႁဵတ်းသင်ဢမ်ႇပဵၼ်လႆႈ။ ၼႆႉလွင်ႈတၢင်းႁၼ်မၢၼ်ႇမႅၼ်ႈၼၼ်ႉ တေလႆႈမီးလွင်ႈတၢင်းႁၼ်ၸိူင်ႉၼႆ။ ပေႃးႁၼ်မၢၼ်ႇမႅၼ်ႈယဝ်ႉၼႆၵေႃႈ လွင်ႈတၢင်းဝူၼ်ႉၼႆႉၵေႃႈ တေလႆႈမၢၼ်ႇမႅၼ်ႈၸွမ်း။ ၵွပ်ႈပိူဝ်ႈမၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ၊ တူဝ်လႄႈၸႂ်ႁဝ်းဢမ်ႇဢုပ်ႉပိူင်ႇလႆႈၼၼ်ႉၼႃႇ၊ ရုပ်ႈၼၢမ်ႇၶၼ်ႇထႃႇၼႆႉ။ ယွၼ်ႉဝႃႈႁဝ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ႁဝ်းသမ်ႉထၢင်ႇဝႃႈပဵၼ်ၶွင်ႁဝ်းတိၵ်းတိၵ်းၼႆၸိုင် ၵေႃႈၶႅၼ်းတုၵ်ႉၶတိၵ်းတိၵ်းၼၼ်ႉၼႃႇ။ ဢတ်ႉတသမ်ႉဝႃႈပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်။ ဢၼတ်ႉတသမ်ႉဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ မိတ်ႉသႃႇတိတ်ႉထိသမ်ႉဝႃႈပဵၼ်ၵဝ် မီးၵဝ် ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် တွင်ႉၵဝ် ၸႂ်ၵဝ် ၸဵပ်းၵဝ်။ မိတ်ႉသႃႇတိတ်ႉထိ။ မိတ်ႉသႃႇသင်ႇၵပ်ႉပသမ်ႉ ပေႃးၼၼ်ၵေႃႈ ၽိုၼ်ႉပၼ်လႆႈ ၶၢႆႉပၼ်လႆႈ ယၢႆႈပၼ်လႆႈ ပိုတ်ႇတႃ မိုၼ်းတႃလႆႈ မွင်းၶိင်ႇ မွင်းၶၢဝ်း မွင်းယၢမ်းလႆႈ။ မိူဝ်ႈၼႆႉဢမ်ႇလႆႈၵေႃႈ မိူဝ်ႈၽုၵ်ႈၵႂႃႇ၊ မိူဝ်ႈၽုၵ်ႈဢမ်ႇလႆႈၵေႃႈ ဝႃႈတေမႃးၵွၼ်ႇ လိူၼ်တေမႃးၵွၼ်ႇ ပီတေမႃးၵွၼ်ႇ ၸၢတ်ႈတေမႃးၵွၼ်ႇ။ မၼ်းၼမ်ၵႆ ၵႆၵႂႃႇတိၵ်းတိၵ်း။ ၵွၼ်ႇဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈၸမ်ဢႃႈ၊ မၼ်းၵႆၵႂႃႇတိၵ်းတိၵ်းဢႃႈ။ တေလႆႈၶတ်းၸႂ်ႁဵတ်းႁႂ်ႈမၼ်းၸမ် ၸမ် ၸမ်ဢႃႈ။ ဢေႃႈ မိူဝ်ႈဝႃးၵေႃႈ ၵေႃႈဢမ်ႇပႆႇလႆႈ၊ မိူဝ်ႈၼႆႉၵေႃႈ တေၶတ်းၸႂ်ႁဵတ်းႁႂ်ႈမၼ်းလႆႈ။ ပေႃးၵေႃႈလႆႈမိူဝ်ႈၼႆႉဢႃႈ မိူဝ်ႈၽုၵ်ႈ လူဝ်ႇၶတ်းၸႂ်ၼမ်လိူဝ်ၼႆႉထႅင်ႈ။ ဢၼ်ၼႆႉမၼ်းၸမ် တိုၵ်ႉမႃးၸမ် ယႃႇပေၵႆဢႃႈ ယႃႇပေၵႂႃႇထၢင်ႇမိူဝ်ႈၽုၵ်ႈမိူဝ်ႈႁိုဝ်းဢႃႈ။ ႁဵတ်းမိူဝ်ႈလႂ်ၵေႃႈ ႁိုင်ပေႃးလႆႈဢလၢင်းမိူဝ်ႈၼၼ်ႉ ယႃႇပေသုမ်းၼၼ်ႉၼႃႇ။ ႁဵတ်းၵၢၼ်တြႃးၼႆႉ ႁဵတ်းမိူဝ်ႈလႂ်ၵေႃႈ သုမ်းယူႇတိၵ်းတိၵ်းၵေႃႈ ၵိူတ်ႇၽဝၸၢတ်ႈပၢၼ်လႂ်ၵေႃႈ လႆႈၵႂႃႇထုၵ်ႇၼီႈ လႆႈၵႂႃႇသၢႆႈၼီႈတိၵ်းတိၵ်းၼၼ်ႉၼႃႇ။ ၼီႈၵဝ်ႇၵေႃႈ သၢႆႈဢမ်ႇတႅၼ်းမူတ်း သမ်ႉပေႃးလူဝ်ႇဢဝ်ၼီႈမႂ်ႇထႅင်ႈၼၼ်ႉၼႃႇ။ မၼ်းတေမီးမိူဝ်ႈပျေႃႇ မိူဝ်ႈမူၼ်ႈ မိူဝ်ႈသိူဝ်းသႃႇ ၸိူင်ႉႁိုဝ်လႆႈၼႆ။ ၵွပ်ႈပိူဝ်ႈၼၼ် ၵၢၼ်ႁဝ်းႁဵတ်းၵၢၼ်တြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ႁဝ်းမႃးသၢႆႈၼီႈၵဝ်ႇ ဢမ်ႇဢဝ်ၼီႈမႂ်ႇ ၼင်ႇႁိုဝ်လႄႈ ႁဝ်းတေလႆႈဢလၢင်း ၼင်ႇႁိုဝ်လႄႈ ႁဝ်းပေႃးတေလႆႈၼမ်ႉမျၢတ်ႈ ႁဝ်းလူဝ်ႇၶတ်းၸႂ်ႁဵတ်းႁႂ်ႈမၼ်းလႆႈ။ ပေႃးလႆႈဢလၢင်း လႆႈၼမ်ႉမျၢတ်ႈယဝ်ႉ ယူႇတီႈလႂ် သဝ်းတီႈလႂ် ယူႇၽဝပုင်ႇလႂ်ၵေႃႈ ဢမ်ႇၶၢၼ်ၸႂ်ဢႃႈ။ ပေႃးဢမ်ႇပဵၼ်ၼင်ႇၼႆ တၢႆၵႂႃႇၼႂ်းၽဝၸၢတ်ႈပၢၼ်ၼႃႈၵေႃႈ တေလႆႈၵႂႃႇထုၵ်ႇၼီႈ တေလႆႈၵႂႃႇၸႂ်ႉၼီႈ ၸႂ်ႉၼီႈ ၵၢမ်ႇတီႈဢၼ်ႁဝ်းလႆႈႁဵတ်းဝႆႉၼၼ်ႉ ၵုသူဝ်ႇၵၢမ်ႇ ဢၵုသူဝ်ႇၵၢမ်ႇၼႆႉ တေလႆႈၵႂႃႇၶၢမ်ႇ တေလႆႈၵႂႃႇၸႂ်ႉ ပေႃးယဝ်ႉ ပွၵ်ႈၶိုၼ်းမႃးထႅင်ႈၼႆႉ။ ၵွပ်ႈပိူဝ်ႈၼၼ်ၼႃႇ ပေႃးႁဝ်းၶႂ်ႈမူတ်းၼီႈမူတ်းသိၼ် ပေႃးၶႂ်ႈမူတ်းလွင်ႈတၢင်းတုၵ်ႉၶၶၢၼ်ၸႂ် လွင်ႈတၢင်းယၢပ်ႇၽိုတ်ႇၶၢၼ်ၸႂ်ၼၼ်ႉၼႆၵေႃႈ ႁဝ်းလူဝ်ႇၶတ်းၸႂ်ဢႃႈ ႁႂ်ႈမၼ်းၸမ် ယႃႇပေႁႂ်ႈၵႆ ႁဵတ်းႁႂ်ႈပေႃးလႆႈမိူဝ်ႈလႂ်မိူဝ်ႈၼၼ်ႉ ယႃႇပေယွၼ်ႇယၢၼ်းလွင်ႈတၢင်းၶတ်းၸႂ်။ ၵွပ်ႈပိူဝ်ႈၼၼ် ပေႃးႁဝ်းမေႃပွႆႇၽႃႈဝၢင်းလႆႈ လွင်ႈတၢင်းဢၼ်ႁဝ်းမီး လွင်ႈတၢင်းယိုတ်းယပ်းၵပ်းမၼ်ႈဝႆႉဝႃႈ ပဵၼ်ႁဝ်းမီးႁဝ်းၼၼ်ႉ လွင်ႈတၢင်းဢၼ်မေႃပွႆႇၽႃႈဝၢင်းလႆႈၼၼ်ႉ ပဵၼ်သမ်ႇမႃႇတိတ်ႉထိ တၢင်းႁၼ်မၢၼ်ႇမႅၼ်ႈၵွၼ်ႇ။ သမ်ႇမႃႇသင်ႇၵပ်ႉပ တၢင်းဝူၼ်ႉမၢၼ်ႇမႅၼ်ႈ ႁၼ်ဝႃႈ ဢမ်ႇမီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း မၼ်းပဵၼ်ဢၼတ်ႉတ။ သၽႃႇဝ ရုပ်ႈလႄႈၼၢမ်ႇၼၼ်ႉ မၼ်းမီးလွင်ႈတၢင်းသၽႃႇဝ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉဢွၵ်ႇၼႆႉ ဢမ်ႇၸၢင်ႈၵႂႃႇယိုတ်းယပ်းၵပ်းမၼ်ႈဝႆႉဝႃႈ တေဝႃႈပဵၼ်ၶွင်ႁဝ်းၵေႃႈဢမ်ႇၸႂ်ႈ။ ပေႃးပဵၼ်ၶွင်ႁဝ်းၼႆ ႁဵတ်းသင်မၼ်းလႅၵ်ႈလၢႆႈၶၢႆႉၵႂႃႇ ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း မိူၼ်ၵဝ်ႇ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ထဝ်ႈမႃးတိၵ်းတိၵ်း ပဵၼ်မႃးတိၵ်းတိၵ်း ၸမ်တၢႆမႃးတိၵ်းတိၵ်း။ ပေႃးတေဢဝ်သၽႃႇဝရုပ်ႈတၢင်းၼွၵ်ႈဝႃႈၼႆၵေႃႈ မၼ်းတိုၼ်းၸႅင်ႈလႅင်းလီဝႃႈ မၼ်းဢမ်ႇမိူၼ်ၵဝ်ႇ။ ပေႃးတေဢဝ်သၽႃႇဝတၢင်းၼႂ်းဝႃႈၼႆ ပေႃးတူၺ်းၵႂႃႇတူၺ်းမႃး လွင်ႈၸဵပ်း လွင်ႈသႅပ်ႇ လွင်ႈမႆႈ လွင်ႈၵႅၼ်ႇၼၼ်ႉ မၼ်းယူႇတီႈလဵဝ် မၼ်းဢမ်ႇမီးဢၼ်လဵဝ်။ မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ။ ၸဵပ်းၼႆႉ ဢမ်ႇၸႂ်ႈဝႃႈ မၼ်းတေမီးပဵၼ်ၶိုပ်ႈပဵၼ်သွၵ်ႇ ပဵၼ်ဝႃးပဵၼ်လၵ်း၊ မၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်း ၼႆႉဝႃႈပဵၼ်ရုပ်ႈ။ သၽႃႇဝၼၢမ်ႇၼၼ်ႉၼႆၵေႃႈ မၼ်းမီးၸဵပ်းၵႅၼ်ႇတူင်ႉတွတ်ႇ ၼိတ်ႉသၢၼ်ႇ တီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ တေဝႃႈၸႂ်ၵေႃႈဢမ်ႇၸႂ်ႈ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼိတ်ႉသၢၼ်ႇ သၼ်ႇဝႆၶူမ်းတႆႇၼႆႉ ပဵၼ်ထၢတ်ႈလူမ်း။ ဢေႃႈ ၼႆႉပဵၼ်ဝႃႇယေႃးထၢတ်ႈလူမ်း ၸႂ်ၸႂ်ၵဝ် ဢၼတ်ႉတ။ ဢၼ်မႆႈၵတ်းဢုၼ်ႇၼၢဝ်ၼၼ်ႉ ပဵၼ်တေႇၸေႃးထၢတ်ႈ ထၢတ်ႈၾႆး။ ဢေႃႈ ၼႆႉဢမ်ႇၸႂ်ႈၸႂ်ၵဝ်လူး ဢၼတ်ႉတ။ ဢၼ်ၼၵ်းၶႅင်ဢွၼ်ႇမဝ်ၼၼ်ႉ ပဵၼ်ပထဝီထၢတ်ႈ ထၢတ်ႈလိၼ်။ ဢေႃႈ ဢမ်ႇၸႂ်ႈၸႂ်ၵဝ်လူး ဢၼတ်ႉတ။ ဢၼ်ၸပ်းယၢႆႈၸိုမ်းယွတ်ႇပဵၼ်လူႉၼႆႉ ပဵၼ်သၽႃႇဝထၢတ်ႈၼမ်ႉ ဢႃႇပေႃးထၢတ်ႈ။ ဢေႃႈ ၼႆႉဢမ်ႇၸႂ်ႈၸႂ်ၵဝ်လူး ဢၼတ်ႉတ။ ၼႆႉ ႁဝ်းလူဝ်ႇလႆႈမေႃၽိုၵ်း မေႃၽႃႈ မေႃဝၢင်း ဢၼ်လႂ်သေဢၼ် ဢၼ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃး ၼႆႉ တီႈတူဝ်လႄႈသင် တီႈၸႂ်လႄႈသင် ဝူၼ်ႉၵႂႃႇဝူၼ်ႉမႃး တူၺ်းၵႂႃႇတူၺ်းမႃး ၸိူင်ႉႁိုဝ်ၼႆၵေႃႈ ဢမ်ႇၸၢင်ႈၵႂႃႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ ၸင်ႇဝႃႈ ရူႇပၶၼ်ႇထႃႇ ဢၼတ်ႉတႃႇ၊ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ။ ပေႃးတေၸႅၵ်ႇၽႄ မီးယူႇႁႃႈဢၼ်ၼႃႇ။ ပေႃးယေႃႈလူင်းမႃးၼႆႉ မီးသၢမ်ဢၼ်ၼႃႇ။ ပေႃးယေႃႈလူင်းမႃးထႅင်ႈ မီးသွင်ဢၼ်ၼႃႇ။ ပေႃးယေႃႈမႃးထႅင်ႈ မီးဢၼ်လဵဝ်ၵူၺ်း။ ႁႃႈဢၼ်ပဵၼ်ၸိူင်ႉႁိုဝ်လႃႇ။ ၸႂ်ႁၼ်ၼၼ်ႉပဵၼ်ရုပ်ႈ၊ ၸႂ်ႁူႉၼၼ်ႉပဵၼ်ဝိၺ်ႇၺၢၼ်ႇ၊ ၸႂ်ႁပ်ႉၼၼ်ႉပဵၼ်ဝေႇတၼႃႇ၊ ၸႂ်တီႈဢၼ်မၼ်းတွင်းၵိုမ်းဝႆႉၼၼ်ႉပဵၼ်သၺ်ႇၺႃႇ၊ ၸႂ်တီႈလႅၵ်ႈလၢႆႈၶၢႆႉၵႂႃႇၼၼ်ႉပဵၼ်သင်ႇၶႃႇရ ၼႂ်းႁွင်ႈၶၼ်ႇထႃႇႁႃႈပိူင်။ ပေႃးယေႃႈမႃး မီးရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ၊ ပေႃးယေႃႈလူင်းမႃး မီးရုပ်ႈလႄႈၼၢမ်ႇ မီးတူဝ်လႄႈၸႂ်၊ ပေႃးယေႃႈလူင်းမႃးၼႆႉ မီးဢတ်ႉတတူဝ်လဵဝ်။ ပေႃးပွႆႇၽႃႈဝၢင်းပႅတ်ႈဢတ်ႉတလႄႈၵေႃႈယဝ်ႉ။ ၵွပ်ႈပိူဝ်ႈဢတ်ႉတၼႆႉ ပဵၼ်လွင်ႈတၢင်းၶိုင်ပွင်ၵၢၼ် တႃႇတေၵႂႃႇၸီႉသင်ႇ ၶိုင်ပွင်ၵၢၼ် ယိုတ်းယႃးၵပ်းမၼ်ႈဝႆႉဝႃႈ ပဵၼ်ၶွင်မၼ်း မီးမၼ်း၊ ယိုတ်းယႃးၵပ်းမၼ်ႈဝႆႉဝႃႈ ပဵၼ်ၶၼ်ႇထႃႇၶွင်မၼ်း ပဵၼ်တူဝ်မၼ်း ၸႂ်မၼ်း ၸဵပ်းမၼ်းၼၼ်ႉ ပဵၼ်တူဝ်ဢတ်ႉတ။ မၼ်းပဵၼ်ႁူဝ်သိုၵ်းလူင်မၼ်းၼႃႇ ဢတ်ႉတၼႃႇ။ ႁဝ်းလူဝ်ႇဢွင်ႇပေႉဢတ်ႉတၵေႃႈယဝ်ႉဢႃႈ။ ဢၼ်ႁဝ်းဝူၼ်ႉယူႇ ထတ်းယူႇမိူဝ်ႈလဵဝ်ၼႆႉ ၼႂ်းၵၢင်ၵႄႈ တီႈဢၼ်ႁဝ်းယၢင်ႈတၢင်းၵႂႃႇၼၼ်ႉၼႆႉ မၼ်းၶႂ်ႈမႃးလွင်ႈၸၢမ်းလွင်ႈသေႃးၵေႃႈယဝ်ႉ ႁဝ်းယႃႇပေၵၢၼ်ႉ ယႃႇပေၵူဝ် ယႃႇပေတိတ်း ၵႂႃႇတိၵ်းတိၵ်း။ ၼႃႈတီႈႁဝ်းလူဝ်ႇသိုပ်ႇၵေႃႈ သိုပ်ႇၵႂႃႇတိၵ်းတိၵ်း ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ မၼ်းသင်ႇႁိုဝ် ၼိုင်ႁိုဝ် ၽိုၼ်ႉႁိုဝ် တူင်ႉႁိုဝ် ၶၢႆႉႁိုဝ် ယၢႆႈႁိုဝ် ပိုတ်ႇတႃ မိုၼ်းတႃ မိုၼ်းတႃႁိုဝ် မွင်းၶိင်ႇ မွင်းၶၢဝ်း မွင်းယၢမ်းၵေႃႈ ယႃႇပေၵႂႃႇၸွမ်းမၼ်း။ ၶတ်းၸႂ်လႄႈ ၼင်ႈတူၺ်းၵႂႃႇတိၵ်းတိၵ်း။ ၼင်ႇႁိုဝ်ၸဵပ်းၵိူတ်ႇ ၼင်ႇႁိုဝ်တုၵ်ႉၶၵိူတ်ႇ။ ပေႃးၸဵပ်းၵိူတ်ႇ တုၵ်ႉၶၵိူတ်ႇၵေႃႈ တြႃးၵေႃႈၵိူတ်ႇဢႃႈ။ ပေႃးတြႃးၵိူတ်ႇၵေႃႈ ဢမ်ႇႁိုင်ၼၢၼ်းၵေႃႈ ၽြႃးၵေႃႈတေထူပ်းဢႃႈ။ ၸင်ႇဝႃႈ ပေႃးႁၼ်ၸဵပ်း ႁၼ်တုၵ်ႉၶၵေႃႈ ႁၼ်တြႃး၊ ပေႃးႁၼ်တြႃးၵေႃႈ ႁၼ်ၽြႃးၼၼ်ႉၼႃႇ။ ၵေႃႉလႂ်ႁၼ်ထမ်း ၵေႃႉၼၼ်ႉႁၼ်ၽြႃးၼၼ်ႉၼႃႇ။ ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်တြႃးၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႃႇ ႁဝ်းၸင်ႇဝႃႈ မႁႃတုၵ်ႉၶ မႁႃၸဵပ်း။ ပေႃးႁႃၸဵပ်း ႁၼ်တုၵ်ႉၶယဝ်ႉၼႆၵေႃႈ ၸင်ႇတေႁူႉတြႃးပဵၼ်ႁိုဝ် သၽႃႇဝတြႃးၼၼ်ႉ။ ၸဵပ်းၼႆႉ မၼ်းဢမ်ႇၸႂ်ႈၵဝ်လူး မၼ်းပဵၼ်ဢၼတ်ႉတ။ တုၵ်ႉၶၼႆႉ မၼ်းဢမ်ႇၸႂ်ႈၵဝ်လူး ပဵၼ်ဢၼတ်ႉတ။ ၼႆႉႁူႉဢၼ်သၽႃႇဝၶွင်တြႃး။ ပေႃးမႃးယေႃႈတႄႉၵေႃႈ မၼ်းမီးဢတ်ႉတတူဝ်လဵဝ်ၵူၺ်းၼင်ႇၵဝ်ႇ။ ၼႂ်းဢၼ်ၵၢၼ်ႁဝ်းသိုပ်ႇၶၢဝ်းတၢင်းၵႂႃႇတၢင်းၼႃႈၼၼ်ႉ မၼ်းၸၢင်ႈမီးဢၼ်သေႃးဢၼ်ၸၢမ်း မႃးယွၵ်ႇမႃးယႃႉမႃးၵဝ်းႁဝ်း ပဵၼ်ႁိုဝ်ၵေႃႈယဝ်ႉ။ ၶၼ်ႇထႃႇသီႇၵေႃႈ တေႃႇပၢႆတီႈၼႆႉ ႁဝ်းလူႇပၼ်ၽြႃး တြႃး သင်ႇၶႃႇယဝ်ႉ ႁဝ်းတေဢမ်ႇဢဝ်ပွၵ်ႈၶိုၼ်းၼႃႇ။ ၼႂ်းၶၢဝ်းတၢင်း 2 ၸူဝ်ႈမူင်း 3 ၸူဝ်ႈမူင်းၼႆႉ ပဵၼ်ႁိုဝ်ၵေႃႈယဝ်ႉ ၵဝ်တေၸုၼ်ႉတေၽႃႈတေဝၢင်းဝႆႉၵွၼ်ႇ။ ဢၼ်ၵဝ်ဢမ်ႇပႆႇယၢမ်ႈလူႇၵေႃႈ တေလူႇတူၺ်း။ ၵမ်ႈၼမ်တႄႉ ႁဝ်းၵေႃႈယၢမ်ႈလူႇငိုၼ်း ယၢမ်ႈလူႇႁႅင်းႁဝ်း။ မီး 10 လူႇ 10 မီး 100 လူႇ 100 မီး 100 လူႇ 100 မီး 1000 လူႇ 1000 မီး 10000 လူႇ 10000 မီး 100000 လူႇ 100000 မီး 1000000 လူႇ 1000000 ႁဝ်းၵေႃႈယၢမ်ႈလူႇမႃးမူတ်းယူႇၼင်ႇၵဝ်ႇ။ ၵုသူဝ်ႇတင်းသဵင်ႈၼႆႉ လွင်ႈဢူဝ်းၸႃႇၶူဝ်းၶွင် ဢၼ်ႁဝ်းလႆႈၸုၼ်ႉလူႇမႃးလႄႈသင်၊ လွင်ႈၵႃႇယၵုသူဝ်ႇ ဢဝ်လႄႈဝႃႈ ဢဝ်ႁႅင်းႁဝ်းႁဵတ်းၼၼ်ႉလႄႈသင်၊ လွင်ႈဝၸီႇၵုသူဝ်ႇ ဢၼ်ႁဝ်းလႆႈသေႃႇသူၼ်းဝွၵ်ႇၼႄပိူၼ်ႈလႄႈသင်၊ လွင်ႈမၼေႃးၵုသူဝ်ႇ ဢၼ်ႁဝ်းလႆႈႁူမ်ၸူမ်းၸွမ်းပိူၼ်ႈၼၼ်ႉလႄႈသင် ၼႆႉၵေႃႈ ႁဝ်းယၢမ်ႈႁဵတ်းမႃး။ ၵူၺ်းၵႃႈ ဢၼ်ႁဝ်းဢမ်ႇပႆႇယၢမ်ႈႁဵတ်းၼႆႉ ဢၼ်ဢဝ်ယုၵ်ႉၶၼ်ႇထႃႇႁႃႈပိူင်ၼၼ်ႉ လူႇပၼ်ၽြႃး တြႃး သင်ႇၶႃႇ ဝႆႉၸႂ်တီႈၼႆႈ။ ဢေႃႈ ၵဝ်လူႇယဝ်ႉၵေႃႈ ၵဝ်တိုၼ်းတေဢမ်ႇသေလၢႆၶိုၼ်းၼႃႇ၊ ၵဝ်တိုၼ်းတေဢမ်ႇၼွင်ႇတႃႉ တေဢမ်ႇဢဝ်ၶိုၼ်းၼႃႇ။ ၼႂ်းၶၢဝ်းတၢင်း 2 ၸူဝ်ႈမူင်း 3 ၸူဝ်ႈမူင်းၼႆႉ ၵဝ်ၸၢမ်းၸုၼ်ႉတူၺ်းလူး မၼ်းတေပဵၼ်ႁိုဝ်ဝႆႉ ဝႆႉၸႂ်ၸိူင်ႉၼႆ။ တၢင်ႇၸိူဝ်ႉတၢင်ႇလွင်ႈၼႆႉ ႁဝ်းယင်းလူႇ ယဝ်ႉၵေႃႈယဝ်ႉၵႂႃႇလူး။ ဢၼ်ၼႆႉ ႁဝ်းလူႇမွၵ်ႈ 2-3 ၸူဝ်ႈမူင်း 2 ၼႃႇရီႇ 3 ၼႃႇရီႇ ၵူၺ်းတႄႉၵေႃႈ ဢမ်ႇၶႃႈလႃႇႁင်းၼင်ႇၵဝ်ႇ။ ႁဝ်းၵေႃႈလူႇၸၢမ်းတူၺ်း ဢၼ်မၼ်းမႅၼ်ႈၼႃႇလိူဝ်ပိူၼ်ႈၼႆႉ ဢၼ်ႁဝ်းလႆႈဢဝ်ၶၼ်ႇထႃႇႁႃႈပိူင် လူႇပူႇၸေႃႇပၼ် ပုတ်ႉထၵမ်ႇပရႃႇပဵၼ်ၸဝ်ႈ လူႇပူႇၸေႃႇပၼ် ထမ်ႇမတြႃးၽြႃးပဵၼ်ၸဝ်ႈ လူႇပူႇၸေႃႇပၼ်ထိုင် ဢရိယႃႇၶဝ်ၸဝ်ႈလႄႈ ၸဝ်ႈရႁၼ်းတႃႇ ဢၵရသႃႇဝၵ မႁႃႇသႃႇဝၵ ပၵတိသႃႇဝၵၶဝ်ၸဝ်ႈၼႆႉ မႅၼ်ႈလိူဝ်ပိူၼ်ႈ။ မၼ်းယႃႇပေၵူဝ် မၼ်းတေယွမ်း ဢၼ်ႁဝ်းလူႇၼႆႉ သမ်ႉမီးလိူဝ်ၵဝ်ႇ ဢၼ်ႁဝ်းလႆႈလူႇၶၼ်ႇထႃႇႁႃႈပိူင်ၼၼ်ႉ။ ပေႃးႁဝ်းၼင်ႈတြႃးၵႂႃႇ ပေႃးမၼ်းၶႂ်ႈၼိုင် ၶႂ်ႈၽိုၼ်ႉ ၶႂ်ႈတူင်ႉ ၶႂ်ႈၶၢႆႉမႃးၼႆ ၶုၵ်းၸႂ်လႆႈၼႆတိၵ်းတိၵ်း။ ဢေႃႈ ၵဝ်လႆႈလူႇပၼ်ၽြႃးတြႃးသင်ႇၶႃႇႁဝ်းလူး၊ ၵဝ်တေဢဝ်ပွၵ်ႈၶိုၼ်းၼႆႉ ဢမ်ႇၸႂ်ႈမဵဝ်းမၼ်းယဝ်ႉ ဢမ်ႇၸႂ်ႈပိူင်မၼ်းယဝ်ႉၼႆ။ ပေႃးႁဝ်းၼင်ႈၵႂႃႇယဝ်ႉ ပေႃးႁဝ်းလၵ်ႉၽိုၼ်ႉ လၵ်ႉၼိုင် လၵ်ႉၶၢႆႉ လၵ်ႉလၢႆႈ ပွင်ႇဝႃႈႁဝ်းလၵ်ႉဢဝ်ၶိုၼ်းၼႃႇ၊ ႁဝ်းသမ်ႉထုၵ်ႇၼီၶိုၼ်းၼႃႇ။ ၵွပ်ႈပိူဝ်ႈၼၼ် ယႃႇပေႁႂ်ႈပဵၼ်ၵူၼ်းလၵ်ႉဢႃႈ။ ယႃႇပေႁႂ်ႈပဵၼ်ၸူၼ်ၼႃႇ၊ ၸူၼ်တၢင်းၼွၵ်ႈတၢင်းၼႂ်း ယႃႇပေမၼ်းမီးဢႃႈ။ ပေႃးပဵၼ်ၼၼ်ၼႆ ပွင်ႇဝႃႈႁဝ်းလူႇၵေႃႈလႆႈၼမ်ႉတွၼ်းတႄႉတႄႉၼၼ်ႉ။ မၼ်းသမ်ႉမီးမိူဝ်ႈသဵင်ႈဢီႈပွၵ်ႈဢႃႈ။ ပေႃးယင်းတိုၵ်ႉမီးရုပ်ႈၼၢမ်ႇၶၼ်ႇထႃႇ လူႇငိုၼ်းလူႇၶမ်းၼႆႉ ယင်းမေႃသဵင်ႈဢႃႈ။ ၵူၺ်းၵႃႈ လူႇၶၼ်ႇထႃႇၼႆႉ လူႇမိူဝ်ႈလႂ်ၵေႃႈ ဢမ်ႇမေႃသဵင်ႈတိူဝ်ႉ။ ပေႃးႁဝ်းယင်းတိုၵ်ႉမီးဢသၢၵ်ႈသၢႆၸႂ်ယူႇၼႆႉ ဢၼ်တိုၼ်းပေႃႈမႄႈႁဝ်းပၼ်မႃးၼႆႉ မျၢတ်ႈလိူဝ်သေပိူၼ်ႈသဵင်ႈသဵင်ႈဢႃႈ။ ဢၼ်ႁဝ်းလႆႈမႃးရုပ်ႈၼၢမ်ႇၶၼ်ႇထႃႇ မီးႁူလီတႃလီ မီးၶႃလီမိုဝ်းလီ လႆႈမႃးႁဵတ်းၵၢၼ်တြႃးၼႆႉ လႆႈဝႃႈ ဢုၵ်ႉၸႃႇဢၼ်တီႈႁဝ်းလႆႈမႃးၼႆႉ ဢမူၺ်ႇတီႈႁဝ်းလႆႈမႃးၼႆႉ မျၢတ်ႈလိူဝ်ပိူၼ်ႈသဵင်ႈသဵင်ႈဢႃႈ။ ၵွပ်ႈပိူဝ်ႈၼၼ် ဢၼ်မၼ်းမျၢတ်ႈလိူဝ်ပိူၼ်ႈသဵင်ႈသဵင်ႈၼႆႉ ၵိုင်ႇတၢၼ်ႇႁိုင်ပေႃးမျၢတ်ႈၼႃႇ။ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈ ၼႂ်းလေႃးၵလူင်ၼႆႉ ပဵၼ်တူဝ်ႁဝ်းၼႃႇ။ ႁဝ်းယင်းႁတ်းလူႇလႆႈလူး။ ဢၼ်ႁဝ်းမေႃႁတ်းလူႇလႆႈၼႆႉ ပိူၼ်ႈႁွင်ႉဝႃႈ တသပရမတ်ႉထပႃႇရမီႇ ဝႃႈၼၼ်။ ဢၼ်ႁဝ်းမေႃၸုၼ်ႉၽႃႈဝၢင်းတၢင်းၼွၵ်ႈလႆႈၼၼ်ႉ တသဢုပပႃႇရမီႇဝႃႈ။ ပေႃးႁဝ်းၵႂႃႇၸႂ်တိတ်းႁေႃတိတ်းႁိူၼ်း ၸႂ်တိတ်းႁႆႈတိတ်းသူၼ်တိတ်းၼႃး ၸႂ်တိတ်းလုၵ်ႈတိတ်းလၢင်း ၸႂ်တိတ်းၽူဝ်တိတ်းမေးၼႆၵေႃႈ မၼ်းၸႂ်ႈၶွင်ၵဝ် ၵဝ်ၸုၼ်ႉယဝ်ႉဝႃႈ။ မၼ်းပဵၼ်ၶွင်ၵဝ်တႄႉ ၵဝ်ဢမ်ႇသေလၢႆ ၵဝ်ဢမ်ႇၶႂ်ႈလႆႈၶႂ်ႈဢဝ်ယဝ်ႉဝႃႈ ဢမ်ႇၶႂ်ႈဝူၼ်ႉထိုင်မၼ်းယဝ်ႉဝႃႈ။ ပေႃးႁဝ်းမေႃၸုၼ်ႉၽႃႈဝၢင်းပဵၼ်ၸိူင်ႉၼၼ်ယဝ်ႉၼႆ ႁွင်ႉဝႃႈ တသပႃႇရမီႇ ဝႃႈၼၼ်။ တသဢုပပႃႇရမီႇ ပေႃးႁဝ်းၼင်ႈမႃး ပေႃးမၼ်းၸဵပ်းၶႃ ၸဵပ်းႁူဝ် ၸဵပ်းတူဝ် ၸဵပ်းၵူၼ်ႈ ၸဵပ်းၼိူဝ်ႉ ၸဵပ်းၼင် ၸိူင်ႉၼႆ ပေႃးမၼ်းၸဵပ်းၶႃ ၸဵပ်းမိုဝ်း ၸဵပ်းတူဝ် ဢေႃႈ ႁူဝ်ဢမ်ႇမီး ၶႃဢမ်ႇမီး တူဝ်ဢမ်ႇမီး ၼႂ်းၸိၵ်းႁူဝ်တေႃႇပၢႆတိၼ်ၼႆႉ ဢမ်ႇမီးဢၼ်ႁဵၼ်း ၵဝ်ႁတ်းၸုၼ်ႉလူႇၽႃႈဝၢင်းလႆႈသဵင်ႈသဵင်ႈဢႃႈ။ ၵဝ်လူႇပၼ်ၽြႃးတြႃးသင်ႇၶႃႇလူး ပဵၼ်ႁိုဝ်ၵေႃႈ မၼ်းၶႂ်ႈပုတ်း ပွႆႇမၼ်းပုတ်း ၶႂ်ႈၶၢတ်ႇ ပွႆႇမၼ်းၶၢတ်ႇဢႃႈ။ ၼင်ၶႂ်ႈလွၵ်ႇ ပွႆႇမၼ်းလွၵ်ႇ၊ ၼိူဝ်ႉၶႂ်ႈသဵင်ႈ ပွႆႇမၼ်းသဵင်ႈ၊ ဢဵၼ်ၶႂ်ႈၶၢတ်ႇ ပွႆႇမၼ်းၶၢတ်ႇ၊ လုၵ်ႇၶႂ်ႈႁၵ်း ပွႆႇမၼ်းႁၵ်း၊ လိူတ်ႈၶႂ်ႈႁႅင်ႈ ပွႆႇမၼ်းႁႅင်ႈ။ ပေႃးဢမ်ႇပႆႇထိုင်ၶိင်ႇၶႃႈၶၢဝ်းယၢမ်း ပိူၼ်ႈပေႃးၼႆၵေႃႈ တေဢမ်ႇပေႃးၼႂ်းၶၢဝ်းတၢင်း 2 ၸူဝ်ႈမူင်း 3 ၸူဝ်ႈမူင်းၼႆႉ ဝႆႉၸႂ်ၸိူင်ႉၼႆ။ ပေႃးႁဝ်းမေႃဝႆႉၸႂ်ၸိူင်ႉၼႆၼႆႉ ပိူၼ်ႈႁွင်ႉဝႃႈသင်ၼႃႇ တသဢုပပႃႇရမီႇ ဝႃႈၼၼ်။ ၵႃႈၼႆႉ ပေႃးၼင်ႈဝႃႈ ပေႃးမၼ်းၸဵပ်း ႁၢဝ်ႈႁႅင်း ႁၢဝ်ႈႁႅင်း ႁၢဝ်ႈႁႅင်းၶိုၼ်ႈၼႆ ၸႂ်ပေႃးၶႂ်ႈၶၢတ်ႇ ၸႂ်ပေႃးၶႂ်ႈပုတ်း ပိၼ်ႇတၢင်းဢွၵ်ႇၵေႃႈၸဵပ်း ပိၼ်ႇတၢင်းတူၵ်းၵေႃႈၸဵပ်း ပိၼ်ႇတၢင်းႁွင်ႇၵေႃႈၸဵပ်း ပိၼ်ႇတၢင်းၸၢင်းၵေႃႈၸဵပ်း ၸႂ်ၼႆႉ ပေႃးၶႂ်ႈၶၢတ်ႇၶႂ်ႈပုတ်း ပဵၼ်ၵမ်းပဵၼ်ၵမ်းၼၼ်ႉ ပေႃးမိူၼ်ၼင်ႇတေတၢႆတႄႉ ၸႂ်ပေႃးၶႂ်ႈၶၢတ်ႇ တၢႆၵေႃႈ တိူင်းမၼ်းတၢႆလႃႈ။ တီႈတေလူႇပၼ် ၽြႃးတြႃးသင်ႇၶႃႇဢဝ်ဢႃႈ ရုပ်ႈၼၢမ်ႇၶၼ်ႇထႃႇၼႆႉ မၼ်းဢမ်ႇၸႂ်ႈၶွင်ၵဝ်လူး။ ဢဝ်ဢသၢၵ်ႈသၢႆၸႂ်လႅၵ်ႈဢဝ်ဢႃႈ ပဵၼ်ႁိုဝ်ၵေႃႈယဝ်ႉဢႃႈ ယွမ်းၸုၼ်ႉဢႃႈ။ သင်ဝႃႈတၢႆၼႆၵေႃႈ မၼ်းသုမ်းၼၼ်ႉၼႃႇ။ ဢတ်ႉတတၢႆ ၵူၼ်းတၢႆပဵၼ်တေႇဝတႃႇ ပဵၼ်ၽီ ၶုၼ်ၽီၼၢင်းၽီဢႃႈ၊ ဢတ်ႉတတၢႆပဵၼ်ဢရိယႃႇ။ ၽႂ်တၢႆၵေႃႈ သုမ်း။ တေဝႃႈ ဢမ်ႇမီးဝုၼ်ၸဝ်ႈၼႆၵေႃႈ ဝုၼ်ၸဝ်ႈၵေႃႈမီးယူႇ၊ တီႈၽင်ၵေႃႈမီးပႃႇလိူဝ်ႇ။ ယႃႇပေၵူဝ် ပိူၼ်ႈတေဢမ်ႇၽဝ်ပၼ် ၽင်ပၼ်ဢႃႈ ဝႆႉၸႂ်ၸိူင်ႉၼႆ။ ၵမ်းၸႂ်ဝႃႈ တၢႆယဝ်ႉၵေႃႈ ပိူၼ်ႈတေႁဵတ်းၸိုဝ်ႈၵေႃႈ ဢမ်ႇႁူႉ။ မၼ်းမႅၼ်ႈၼႃႇ။ တီႈတႄႉ မၼ်းတၢႆၼင်ႇၵဝ်ႇ ၼင်ႇတြႃးလႄႈ တၢႆၼႆႉ မၼ်းဢမ်ႇမီး။ ဢၼ်ၼႆႉ ႁဝ်းဝႃႈပိူင်မၼ်းၵူၺ်းၵႃႈ။ တိုၵ်းတိုၵ်းမၼ်းၵေႃႈ ႁဝ်းဝႃႈ ႁိုင်ပေႃးဝူၼ်ႉထိုင်မွၵ်ႈၶၼ်ၼၼ်ႉၼႃႇ။ ပေႃးတၢႆမႃးၼႆႉ ႁႂ်ႈမႆႈၸႂ်လွင်ႈတၢႆဢႃႈၼႆႉ။ ပိူၼ်ႈတေႁဵတ်းပၼ်ၸိူဝ်ႉ ပိူၼ်ႈတေဝႆႉၸိူဝ်ႉ ပိူၼ်ႈတေၽဝ်ၸိူဝ်ႉ ပိူၼ်ႈတေၽင်ၸိူဝ်ႉၼေႃႈ ၼႆႉ သမ်ႉမႆႈၸႂ်ယွၼ်ႉတၢႆထႅင်ႈဢႃႈ။ တီႈတႄႉၼႆႉ မၼ်းတဵမ်ထူၼ်ႈၼၼ်ႉၼႃႇ။ တေၵႂႃႇၵူဝ်ယင် ပိူၼ်ႈတေႁဵတ်းၸိူဝ်ႉပၼ်ၸိူဝ်ႉႁိုဝ်ၵေႃႈ တေဝႃႈတေဢမ်ႇလႆႈႁၼ်ဝုၼ်ၸဝ်ႈၼႆၵေႃႈ ႁႂ်ႈမီးဝုၼ်ၸဝ်ႈယူႇ။ ဝႆႉၸႂ်ၸိူင်ႉၼၼ်ၼႃႇ ႁဝ်းၵေႃႈၸင်ႇတေမီးလွင်ႈတၢင်းႁတ်းႁၢၼ်ၼႆလႄႈ ယွမ်းၸုၼ်ႉၽႃႈဝၢင်းပႅတ်ႈသဵင်ႈသဵင်ႈ။ ၵၢၼ်တီႈႁဝ်းၸုၼ်ႉၽႃႈဝၢင်းလႆႈ မူတ်းမူတ်းသဵင်ႈသဵင်ႈ တၢင်းၼွၵ်ႈလႄႈသင် တူဝ်ႁဝ်းလႄႈသင် ၸႂ်ႁဝ်းလႄႈသင်ၼၼ်ႉ ပိူၼ်ႈႁွင်ႉဝႃႈ တသပႃႇရမီႇ တသဢုပပႃႇရမီႇ တသပရမတ်ႉထပႃႇရမီႇဝႃႈ။ မၼ်းပဵၼ်ပႃႇရမီႇၵႂႃႇၼႂ်းတူဝ်ၵမ်းလဵဝ်။ ပေႃးႁဝ်းၸုၼ်ႉတၢၼ်ႇၼၼ်ႉယဝ်ႉၼႆၵေႃႈ ဢတ်ႉတတိတ်ႉထိၼႆႉ မၼ်းၵိူတ်ႇၶိုၼ်ႈမႃး။ ပေႃးမၼ်းၵိူတ်ႇၶိုၼ်ႈမႃးယဝ်ႉၼႆ ဢဝ်ဢၼတ်ႉတတတ်းပႅတ်ႈ ဢတ်ႉတတိတ်ႉထိလပ်းၵႂႃႇ သုတ်းၵႂႃႇ ဢတ်ႉတတိတ်ႉထိသဵင်ႈၵႂႃႇယဝ်ႉ ၶၢတ်ႇတူၵ်းၵႂႃႇယဝ်ႉၼႆၵေႃႈ ဝိၸိၵိတ်ႉသႃႇၼၼ်ႉၵေႃႈ ၶၢတ်ႇတူၵ်း။ ပေႃးၶၢတ်ႇတူၵ်းၵေႃႈ ၶဝ်ႈၵႂႃႇတီႈပဵၼ်ၼိရူဝ်းထသဵတ်ႈၸႃႇ။ ၼိရူဝ်းထသဵတ်ႈၸႃႇၼႆႉ ပဵၼ်ၼိပ်ႉပၢၼ်ႇ။ ၼိပ်ႉပၢၼ်ႇၼၼ်ႉ ပဵၼ်ႁိုဝ် ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ။ ၼိတ်ႉၸ သၼ်ႇတိ သုၶ ဢမတထႃႇ ႁွင်ႉပဵၼ်ၼိပ်ႉပၢၼ်ႇ။ ၸင်ႇဝႃႈ ပဝ်ႇ ဝဝ် ယဵၼ် မူၼ်ႈ ၸူမ်း သိူဝ်း ၼွၼ်း လပ်း မီးဢႃႉ ပဝ်ႇဝႆႉသဵင်ႈသဵင်ႈဢႃႉ။ မီးလွင်ႈတၢင်းၸႂ်ၶွင်ႉၶမ် ဢၼ်ၼႆႉဢၼ်ၼၼ်ႉ မီးဢႃႉ။ ၸႂ်တီႈမၼ်းပိဝ်ၵေႃႈ ႁၢႆၵႂႃႇ တၢင်းလႂ်ၵေႃႈ ဢမ်ႇႁူႉဢႃႉ။ ပဝ်ႇဢႃႉ သဵင်ႈသဵင်ႈဢႃႉ။ ဝဝ်တူဝ်ဝဝ်ၸႂ်ၵႂႃႇ သဵင်ႈသဵင်ႈဢႃႉ။ မိူဝ်ႈမၼ်းတိုၵ်ႉႁဵတ်းယူႇ မၼ်းၼၵ်းတူဝ်ၼၵ်းၸႂ်ၼႃႇ။ ပေႃးမၼ်းလူႉၵွႆပႅတ်ႈယဝ်ႉၼႆ မၼ်းဝဝ်တူဝ်ဝဝ်ၸႂ်ပႅတ်ႈဢႃႉ။ ပဝ်ႇပႅတ်ႈဢႃႉ ဝဝ်ပႅတ်ႈဢႃႉ။ တႃလပ်းတႃၼွၼ်းၵေႃႈ ဢမ်ႇၶႂ်ႈမီးပႅတ်ႈ။ မူၼ်ႈမူၼ်ႈၸူမ်းၸူမ်းသိူဝ်းသိူဝ်းဝႆႉ။ တၢင်းမူၼ်ႈတၢင်းပျေႃႇတၢင်းသိူဝ်းၼႆႉ ဢမ်ႇမီးဢၼ်တႅၵ်ႇဢႃႉ။ ၼႆႉ ပေႃးႁဝ်းႁဵတ်းတႄႉၵေႃႈ မၼ်းၵေႃႈတေထိုင်တႄႉ မၼ်းတေႁွတ်ႈတႄႉ ၵွပ်ႈပိူဝ်ႈမၼ်းမီးတႄႉ ဢမ်ႇၸႂ်ႈဝႃႈလူဝ်ႇပႂ်ႉၸၢတ်ႈၼႃႈ။ ပေႃးႁဝ်းႁဵတ်းတႄႉ ႁတ်းတႄႉၼႆၵေႃႈ တေလႆႈတႄႉ ၼႂ်းၽဝၸၢတ်ႈၼႆႉ ႁဵတ်းၵႂႃႇမၢၼ်ႇမၢၼ်ႇၶွင်ႁဝ်း ႁႂ်ႈမီးၵတိသဵတ်ႈၸႃႇ ႁႂ်ႈမီးဢထိထၢၼ်ႇၼႂ်းတူဝ်ၼႂ်းၸႂ် ႁင်းၽႂ်ႁင်းမၼ်း ယႃႇပေယွၼ်ႇယၢၼ်းလွင်ႈတၢင်းၶတ်းၸႂ်။ လူဝ်ႇၵႆႉၵႆႉၶတ်းၸႂ်ႁႂ်ႈမၼ်းၸမ် ယႃႇပေယၢၼ်ၼၼ်ႉၼႃႇ။ ယႃႇပေပႂ်ႉမိူဝ်ႈၽုၵ်ႈမိူဝ်ႈႁိုဝ်း၊ ယႃႇပေပႂ်ႉပၢတ်ႈၼႃႈ လိူၼ်ၼႃႈ ပီၼႃႈ၊ ယႃႇပေပႂ်ႉၸၢတ်ႈၼႃႈ။ ႁႂ်ႈၶတ်းၸႂ်ႁႂ်ႈမၼ်းလႆႈဝႆးဝႆး ဢဝ်ၸမ်မႃးဝႆးဝႆး။ ဢၼ်ၵဝ်ဢမ်ႇပႆႇႁတ်းၵေႃႈ လီၶတ်းၸႂ်ႁဵတ်းႁႂ်ႈမၼ်းႁတ်း၊ ဢၼ်ၵဝ်ဢမ်ႇပႆႇၸုၼ်ႉၼႆၵေႃႈ လီၶတ်းၸႂ်ႁဵတ်းႁႂ်ႈမၼ်းၸုၼ်ႉလႆႈ၊ ဢၼ်ၵဝ်ဢမ်ႇပႆႇၽႃႈၵေႃႈ လီၶတ်းၸႂ်ႁဵတ်းႁႂ်ႈမၼ်းၽႃႈလႆႈ။ ဢၼ်ၵဝ်ၵႆႉၵူဝ် ၵႆႉၵၢၼ်ႉ ၵႆႉၶၢၼ်ႉၼႆၵေႃႈ တေဢမ်ႇႁဵတ်းသင်ဢႃႈ၊ ၵဝ်တေဢမ်ႇၵူဝ် ၵဝ်တေဢမ်ႇၵၢၼ်ႉဢႃႈ ၵဝ်တေဢမ်ႇၶၢၼ်ႉဢႃႈ။ ပေႃးဢမ်ႇထိုင်ဝေးလႃးၶၢဝ်းယၢမ်းမၼ်းၵေႃႈ ၵဝ်တေဢမ်ႇၽိုၼ်ႉၼိုင် တူင်ႉၶၢႆႉ ဢမ်ႇယၢႆႈ ပိုတ်ႇတႃမိုၼ်းတႃ ပဵၼ်ႁိုဝ်ၵေႃႈယဝ်ႉ။ ႁဵတ်းၸိူင်ႉၼႆ တူၺ်းၸိူင်ႉၼႆ ဝူၼ်ႉၸိူင်ႉၼႆၵႂႃႇတိၵ်းတိၵ်းၼႆၵေႃႈ မၼ်းထိုင်ၵမ်းလႂ်ၵမ်းၼၼ်ႉၵႂႃႇ။ ၼႆႉပွင်ႇဝႃႈ ႁဝ်းဢမ်ႇသုမ်းဢႃႈ။ ဢလၢင်းၵေႃႈလႆႈဢႃႈ။ ပေႃးႁဝ်းဢမ်ႇယၢမ်ႈလႆႈ ပေႃးႁဝ်းလႆႈမႃးၵေႃႈ လႆႈၼမ်ႉမျၢတ်ႈလွႆးလွႆးဢႃႈ။ ၵွပ်ႈပိူဝ်ႈၼၼ် ၵၢၼ်ႁဵတ်းၵၢၼ်တြႃးဝိပသ်သၼႃႇၼႆႉ မၼ်းပဵၼ်ၵၢၼ်ဢၼ်လမ်ႇလွင်ႈတႄႉတႄႉဝႃႈ။ ၽြႃးပဵၼ်ၸဝ်ႈႁဝ်းၵေႃႈ လႆႈႁေႃးဝႆႉယူႇဝႃႈ လွင်ႈတၢင်းတၢႆၼႆႉ ယႃႇပေၵူဝ် ပေႃးၶႂ်ႈတၢႆဝႆးၼႃႇ၊ ၶႂ်ႈတၢႆၸိူဝ်ႉၵေႃႈဝႆးၼႃႇ၊ တႃႇတေၵူဝ်ၼၼ်ႉ တႃႇတေၵိူတ်ႇထႅင်ႈ။ ပေႃးလႆႈမႃးထွမ်ႇၺႃးတြႃးဝိပသ်သၼႃႇ လႆႈမႃးၵျၢင်ႉတိုဝ်းၵမ်တြႃးဝိပသ်သၼႃႇယဝ်ႉၼႆၸိုင် ၼႆႉၶတ်းၸႂ်ႁဵတ်းႁႂ်ႈမၼ်းလႆႈၶိုၼ်းၶိုၼ်းဝႃႈ။ ပေႃးပဵၼ်လႆႈဝႃႈ ၶတ်းၸႂ်ႁႂ်ႈလႆႈဝၼ်းၼႆႉၵမ်းလဵဝ်ဝႃႈ ၶိုၼ်းၼႆႉၵမ်းလဵဝ်ဝႃႈ။ ၽြႃးပဵၼ်ၸဝ်ႈပၼ်ႁႅင်းတၢၼ်ႇၼၼ်ႉ။ ပေႃးမၼ်းလႆႈၵႂႃႇယဝ်ႉၼႆ ၶတ်းၸႂ်မၼ်းႁွတ်ႈၵႂႃႇယဝ်ႉၼႆၵေႃႈ မၼ်းသႃႇၸႂ် မၼ်းပျေႃႇၸႂ်ၼႆႉ မၼ်းမေႃဝႆႉဝၢင်းၸႂ်မႃးယဝ်ႉၼႆၵေႃႈ လွင်ႈတၢင်းတုၵ်ႉၶၼၼ်ႉ မၼ်းၵေႃႈပူၼ်ႉၵႂႃႇထၢၼ်ႈၼိုင်ႈ။ ၼႂ်းဢပႄႇသီႇၽုမ်ႇမိ ၼႂ်းတုၵတိပုင်ႇၼၼ်ႉ မၼ်းတေပိၵ်ႉပႅတ်ႈလၢႆးလဵဝ်ၵမ်းလဵဝ်။ ဝတ်ႉတုၼိပ်ႉပၢၼ်ႇၼႆႉ မၼ်းၵေႃႈႁွင်ႉႁပ်ႉဝႆႉယူႇတႃႇသေႇၼၼ်ႉၼႃႇ။ ဢၼ်ၼႆႉ တီႈၵေႇသုတ်းမၼ်းၵေႃႈ ႁဝ်းလူဝ်ႇလႆႈၼၼ်ႉ။ ၵူၺ်းၵႃႈ ၵၢပ်ႈပၢၼ်ၽွင်းႁဝ်းယၢမ်းလဵဝ်ၼႆႉ ႁဝ်းဝႃႈတီႈသုင်သုတ်းမၼ်းၼၼ်ႉ ႁဝ်းလူဝ်ႇႁတ်းၸုၼ်ႉဢတ်ႉတတူဝ်ၼႆႉဢႃႈ။ ဢတ်ႉတၼႆႉ ဢတ်ႉတၼႆႉၼၼ်ႉၼႃႇ လီၵူဝ်။ ၵူၺ်းၵႃႈ ပေႃးဝႃႈ ၵေႃႉလႂ်လႄႈ မီးဢတ်ႉတၼွၵ်ႈၼမ်ၼႆၼႆႉ ပွင်ႇဝႃႈ ၸဵပ်းမၼ်းပႆႇပေႃးတိူဝ်ႉ။ ပေႃးၸႂ်ယင်းတိုၵ်ႉပိဝ်လွင်ႈတႂ်ႈလွင်ႈၼိူဝ် ဝူၼ်ႉလွင်ႈတႂ်ႈလွင်ႈၼိူဝ်ၼၼ်ႉ ၸဵပ်းမၼ်းပႆႇမီးႁႅင်း။ ပေႃးၶႂ်ႈမၼ်းမီးႁႅင်း ပေႃးဢမ်ႇၶႂ်ႈႁႂ်ႈဝူၼ်ႉလွင်ႈတၢင်းၼွၵ်ႈၼႆၼႆႉ ၼင်ႇႁိုဝ်လႄႈမၼ်းတေၸဵပ်း ၼင်ႇႁိုဝ်လႄႈတုၵ်ႉၶမၼ်းတေၵိူတ်ႇဝႆးၼႆၵေႃႈ ႁူႉယူႇလၢႆးၽႂ်လၢႆးမၼ်း။ ၼင်ႇၸိူဝ်းလႄႈတေႁၼ်ၸဵပ်းဝႆးၼၼ်ႉ ပေႃးမၼ်းႁၼ်ၵဝ် မၼ်းဢမ်ႇႁၼ်ပိူၼ်ႈဢႃႈ။ ပေႃးမၼ်းႁၼ်ၵဝ် သမ်ႉတေလႆႈဢဝ်ၵဝ်ဢွၵ်ႇ။ ပေႃးဢဝ်ၵဝ်ဢွၵ်ႇလႆႈၵေႃႈ ၶႅမ်ႉ။ ဢတ်ႉတဝႃႈပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၵူၼ်ႈၵဝ် ၶႃၵဝ် ၸႂ်ၵဝ် ၸဵပ်းၵဝ်ၼႆႉ ဢတ်ႉတတူဝ်ၼႆႉ။ ဢတ်ႉတဝႃႈပဵၼ်ၵဝ်ၼႃႇ။ ဢၼတ်ႉတသမ်ႉဝႃႈ ဢမ်ႇၸႂ်ႈၵဝ် ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ ႁဵတ်းၸိူင်ႉၼႆၵႂႃႇတိၵ်းတိၵ်းၼႃႇ။ ဢၼ်ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်းၼႃႇ။ ဢၼ်ႁၼ်ၵေႃႈလီ ဢၼ်ဝူၼ်ႉၵေႃႈလီ ႁိုင်ပေႃးၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း။ တၵ်းတေႃႇထိုင်ဢတ်ႉတ ပေႃးတူၵ်းပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈ။